သူင်ႇတၢင်းမႂ်ႇသုင် ပီႈၼွင်ႉဢူၺ်းၵေႃႉ တင်းသဵင်ႈၶႃႈ။ လိူဝ်သေမိူဝ်ႈဝႃးၵေႃႈ ၶိုၼ်းမႃးမိူဝ်ႈၼႆႉ ၶိုၼ်းႁဝ်းၶႃႈမႃးလႄႇဝတ်ႉလွႆသၵဵတ်းၼႆႉၶႃႈၼေႃႈ။ ဢေႃႈၶႃႈ တီႈဢၼ်ပိူၼ်ႈသၢင်ႈဝတ်ႉမႂ်ႇၼႆႉၼႆႉ ၶႃႈၵေႃႈမႃးတင်းပေႃႈ မႃးလႄႇဝတ်ႉတီႈၼိူဝ်လွႆၼႆႉၶႃႈၼေႃႈ။ ၵတ်းယဵၼ်လီၼႃႇၶႃႈ လီထွမ်ႇလီတူၺ်း ၵတ်းယဵၼ်ႁူယဵၼ်တႃၼႆႉၶႃႈၼေႃႈ။ ၶိုၼ်ႈမႃးသုင်တႄႉတႄႉၶႃႈ။ မၼ်းၵေႃႈတေမႃးလႄႇငၢႆႈယူႇၶႃႈၼႃႇ။ ၶီႇလူတ်ႉၶိုၼ်ႈမႃးၵေႃႈ မႃးၸွတ်ႇတၢင်းၼိူဝ်ၼႆႉၵေႃႈလႆႈ၊ ဢမ်ႇၼၼ်ၵေႃႈ ၸွတ်ႇတၢင်းတႂ်ႈ ပႆၶိုၼ်ႈမႃးၵေႃႈလႆႈၶႃႈၼေႃႈ။ သိၵ်ႈၵူႈလႆႈၵေႃႈ မီးယူႇပရမၢၼ်း 1000 ပၢႆၶႃႈၼေႃႈ လၢမ်းဢဝ်။ ဢၼ်ၼႆႉၵေႃႈ ပဵၼ်ဝတ်ႉလွႆသၵဵတ်းၶႃႈၼေႃႈ၊ ၸႂ်ႉသဵၼ်ႈတၢင်းလွႆသၵဵတ်း ၶိုၼ်ႈမႃးတၢင်းလင်ဝတ်ႉၼႆႉၼႆၶႃႈၼေႃႈ၊ ၵေႃႈတေႁၼ်ပၼ်းယႃးၵၢတ်ႇ ၶႅမ်ႉလႅပ်ႈသူၺ်ငၢမ်းၼႆၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉတႆးႁဝ်းၶဝ် မႃးဝႆႈ မႃးလူႇမႃးတၢၼ်းၼႆၶႃႈၼေႃႈ၊ တဵမ်ထူၼ်ႈလီ ၶႅမ်ႉၼႃႇၶႃႈ။